မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၼႂ်းၶၢဝ်းၶိဝ်းလဵဝ်ၵၼ်ၵူၺ်း ၶႄႇၺႃးၽေးလူင်သၢမ်မဵဝ်း။ ၶၢဝ်ႇထႅင်ႈႁူဝ်ၼိုင်ႈ ႁိူၼ်းတိုၵ်းလူင်တၢင်းသုင်ၵဝ်ႈၸၼ်ႉ လူႉၵွႆၵူၼ်ႇပင်းလူင်းမႃး။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ မီးလွင်ႈၽူင်ႉတႅၵ်ႇတီႈလူတ်ႉၾႆး မီးၵူၼ်းလူႉသဵင်ႈသၢႆၸႂ်တင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ၵူၼ်းၵိၼ်ႁဵပ်း ၺႃးႁဵပ်းမိူဝ်ႇၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ၼႆၶႃႈ။ မၢင်ၸိူဝ်းၵေႃႈ ၶုတ်းလုၵ်းလိၼ်ႁႅဝ်ၵေႃႈ ၼွၼ်းၼႂ်းမၼ်းလႄႈ ၸိူဝ်းၼႆႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းၶႄႇၶႃႈၼေႃႈ။ ၼႂ်းၶၢဝ်းၶိဝ်းလဵဝ်ၵၼ်ၵူၺ်း ၺႃးၽေးသၢမ်ပိူင်ၼႆဢေႃႈ။ ၼိုင်ႈၶႃႈ မီးလွင်ႈၽူင်ႉတႅၵ်ႇတီႈမိူင်ထၢၼ်ႇႁိၼ် တီႈဝဵင်းလူင်သၢၼ်းၶျီး တီႈၼၼ်ႈၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇမွၵ်ႈ 90 ၵေႃႉၶႃႈ။ ထီႉသွင်ၶႃႈၼေႃႈ မီးၵူၼ်းလူႉသဵင်ႈသၢႆၸႂ်သၢမ်ၵေႃႉ ႁၢႆလၢႆ 17 ၵေႃႉ ယွၼ်ႉၵွပ်ႈဝႃႈ ၾူၼ်တူၵ်းၼမ်ႁႅင်းၼႃႇဢလႃးသေၵေႃႈ ၼမ်ႉထူမ်ႈႁႅင်းတီႈဝဵင်းၶျူင်ၶျိင်ႇ မိူဝ်ႈဝၼ်းထီႉ 24 ၼႆႉၼႆဢေႃႈ။ ထီႉသၢမ်ၼႆႉၵေႃႈ ၾႆးမႆႈသႅင်ႇလၢၼ်ႉၵႃႉ တီႈဝဵင်းႁူဝ်ၼၢၼ်ႇ မိူဝ်ႈၵၢင်ၸဝ်ႉဝၼ်းထီႉ 24 တီႈပူၼ်ႉမႃး ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇႁႃႈၵေႃႉ ၵူၼ်းမၢတ်ႇၸဵပ်းၵေႃႈမီးၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၼႂ်းၶၢဝ်းၶိဝ်းဢမ်ႇလၢႆဝၼ်းၵူၺ်း ႁဵတ်းၸိူင်ႉၼႆၼေႃႈ။ မိူဝ်ႈဢွၼ်ၼႃႈၼႆႉၼႆ ၸွမ်းၼင်ႇတီႈဢၼ်ႁဝ်းၶႃႈတိတ်းတၢမ်းထွမ်ႇၶၢဝ်ႇတႄႉ ႁဝ်းၶႃႈၵေႃႈလႆႈႁၼ် ၶႄႇၶဝ်ၼႆႉၵေႃႈ ႁူပ်ႉထူပ်းၺႃးၽေးၾူၼ်လူင် ၼမ်ႉထူမ်ႈလႄႈ ၸိူဝ်းၼႆႉ လၢႆပိုၼ်ႉတီႈၶႃႈၼေႃႈ။ ထိုင်တီႈႁဵတ်းႁႂ်ႈ လူတ်ႉၵႃးလႄႈ ၸိူဝ်းၼႆႉ မၢင်ၸိူဝ်းၵေႃႈၸူမ် မၢင်ၸိူဝ်းၵေႃႈ လွင်ႈလႄႈၸွမ်းၼမ်ႉ ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ဝႆႉယူႇၼင်ႇၵဝ်ႇၶႃႈၼေႃႈ။ ႁိူၼ်းတိုၵ်းလူင်တၢင်းသုင်ၵဝ်ႈၸၼ်ႉ ၵူၼ်ႇပင်းၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူၼ်းတိုၵ်းလူင်တၢင်းသုင်ၵဝ်ႈၸၼ်ႉ မိူဝ်ႈၽွင်းတီႈဢၼ်တိုၵ်ႉၵေႃႇသၢင်ႈဝႆႉယူႇၼၼ်ႉၼႆ ၵူၼ်ႇပင်းလူင်းမႃးတင်းလင်ၶႃႈ။ ႁိူၼ်းတိုၵ်းလူင်ၼႆႉတႄႉၵေႃႈ မီးတီႈဝဵင်းဢႅၼ်ႇၵျႃႇလိတ်ႉ ၸႄႈတွၼ်ႈပမ်ႇပင်ႇၵႃႇ ႁၢင်ႇၵႆၵၼ်တင်းဝဵင်းလူင်မၼီးလႃႇ မိူင်းလူင်ၶွင်ၾီႇလိပ်ႉပိၼ်းၼႆႉ ၵႂႃႇတၢင်းၼိူဝ်မွၵ်ႈ 80 ၵီႇလူဝ်ႇမီႇတႃႇၼႆဢေႃႈ။ လႆႈႁူႉဝႃႈ မီးၵူၼ်းၶၢင်ႉၶမ်ဝႆႉယူႇတီႈၼႂ်းႁိူၼ်းတိုၵ်းၼၼ်ႉ တီႈဢေႇမၼ်းမွၵ်ႈ 23 ၵေႃႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၼ်ၵၼ်မႃးၸွႆႈထႅမ်ၼေႃႈ။ ၵူၺ်းၵႃႈဝႃႈ မီးလွင်ႈၶဵင်ႇတႃႉတင်းၼမ်ၼႆၶႃႈဢေႃႈ။ ဢမ်ႇဝႃႈတေပဵၼ်လွင်ႈသၢႆၾႆး လွင်ႈၶွၼ်ႇၵရိတ်ႉ ဢၼ်ပဵၼ်ႁိူၼ်းတိုၵ်းမၼ်းၵူၼ်ႇပင်းလူင်းမႃး ပဵၼ်ၵဝ်ႈၸၼ်ႉၶႃႈလႄႈၼေႃႈ ၵေႃႈမီးလွင်ႈတၢင်းယၢပ်ႇၽိုတ်ႇယူႇလၢႆမဵဝ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မၢၵ်ႇတႅၵ်ႇတီႈႁိမ်းလူတ်ႉၾႆး မီးၵူၼ်းလူႉသဵင်ႈတင်းၼမ်ၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၼ်ၵၼ်ၶဝ်ႈၸွႆႈထႅမ်ၵူၼ်းလွတ်ႈဢသၢၵ်ႈ ဝၢႆးလင်သေ မီးလွင်ႈၽူင်ႉတႅၵ်ႇ ဢဝ်မၢၵ်ႇ ၶဝ်ႁွင်ႉဝႃႈ မၢၵ်ႇႁႅမ်ၶိုၼ်းတူဝ်ၵဝ်ႇၼၼ်ႉၶႃႈၼႃႇ တီႈႁိမ်းႁွမ်းတႃႈလူတ်ႉၾႆးၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈ ဢၼ်မီးၽွၼ်းတုမ်ႉယွၼ်ႈတင်းၼမ်ၼႆၶႃႈ။ လူတ်ႉၾႆးဢၼ်ၼႆႉတႄႉၵေႃႈ ပဵၼ်လူတ်ႉၾႆးတီႈဢၼ်တၢင်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇလွင်ႈမၼ်ႈၵိုမ်းၼိမ်သဝ်းၶဝ် ႁဵတ်းၸိူင်ႉၼႆၶႃႈၼႃႇ။ တိုၵ်ႉလႅၼ်ႈၽၢၼ်ႇတီႈတႃႈလူတ်ႉၾႆး တီႈၼႂ်းဝဵင်းၶႅဝ်ႇတတႃး မိူင်းလူင်ၶွင်ပႃႇလူႇၸိတ်ႉသထၢၼ်ႇ တၢင်းပွတ်းၸဵင်ႇၸၢၼ်းဝၼ်းတူၵ်းၶွင်ပႃႇၵိတ်ႉသထၢၼ်ႇ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ႁႅင်းလွင်ႈၽူင်ႉတႅၵ်ႇၼႂ်းပွၵ်ႈၵမ်းၼႆႉၶႃႈ ၵေႃႈႁဵတ်းႁႂ်ႈတူဝ်လူတ်ႉၾႆးသၢမ်တူဝ်ၼႆႉၶႃႈၼႃႇ တူၵ်းတၢင်းဢေႃႈ။ ယဝ်ႉၵေႃႈ ထႅင်ႈသွင်တူဝ်သမ်ႉ ပိၼ်ႈၶႂၢမ်းထိုင်တီႈၾႆးလုၵ်ႉမႆႈၶႃႈ။ ၵႃးဝႃႈ ႁိူၼ်းယေးဢၼ်ယူႇႁိမ်းႁွမ်းၼၼ်ႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈၸွႆႈၶဝ်ႈထႅမ်သေၵေႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းယဝ်ႉ 24 ၵေႃႉ ဢၼ်ၸဵပ်းထႅင်ႈ 70 ပၢႆၶႃႈ။ ၵူၺ်းၼႃႇ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႃႈလၢမ်းဝႃႈ ၵူၼ်းလူႉသဵင်ႈသၢႆၸႂ်ၼႆႉ လႅပ်ႈတေမီးထႅင်ႈၼမ်လိူဝ်သေၼႆႉ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ် ၵူၼ်းဢၼ်ပဵၼ် ဢၼ်ယူႇလီႁႅင်းဝႆႉၼႆႉ မၼ်းၵေႃႈယင်းတိုၵ်ႉမီးယူႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၸုမ်းလုၵ်ႉၽိုၼ်ႉ PLA ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၶဝ်ယူႇၾၢႆႇလင် လွင်ႈတၢင်းပိူင်ပဵၼ်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ယီႈႁႅင်းလႄႈ ၶဝ်သမ်ႉၵႂႃႇပွႆႇမၢၵ်ႇႁိမ်းၸမ်လူတ်ႉၾႆး ဢၼ်ၼႆႉလႃႇ ပေႃးဝႃႈၼႆၸိုင် ယွၼ်ႉၵွပ်ႈပိူဝ်ႈၶဝ်ႁူႉဝႃႈ လူတ်ႉၾႆးၼႆႉၼႆႉ တၢင်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇလွင်ႈမၼ်ႈၵိုမ်းၼိမ်သဝ်းလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ် ပွၵ်ႈႁေႃပွၵ်ႈႁိူၼ်း ဢွၼ်တၢင်းတီႈတေထိုင် ပၢင်ပွႆးၾိင်ႈထုင်း ၸွမ်းၼင်ႇၼႂ်းပိုၼ်ႉတီႈၶဝ်ၸတ်းႁဵတ်းၼၼ်ႉ ႁဵတ်းၼႆၶႃႈဢေႃႈ။ လွင်ႈၼႆႉ တၢင်းၸွမ်ၽွင်းလူင်ဝၢၼ်ႈမိူင်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇသႄႉသွမ်းတေႃႇ လွင်ႈႁဵတ်းတၢင်းသၢင်ႈဢၼ်ၼႆႉ တႄႉတႄႉဝႃႈဝႃႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ လႄႈ ႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ တၢင်းမိူင်းၼႆႉၵေႃႈ မီးၸုမ်းလုၵ်ႉၽိုၼ်ႉႁေ ႁဵတ်းၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉၶႃႈ။ ၶဝ်ၵေႃႈလႆႈႁပ်ႉႁူႉၶၢဝ်ႇငၢဝ်းဝႃႈ လူတ်ႉၾႆးၼႆႉၼေႃႈ ၵေႃႈတေတၢင်ႇၸဝ်ႈၼႃႈတီႈ တၢင်ႇၽူႈမီးပုၼ်ႈၽွၼ်းၶဝ် ႁဵတ်းၼႆ ၶဝ်ၵေႃႈၵႂႃႇပွႆႇမၢၵ်ႇႁိမ်းႁွမ်းဢၼ်ၼႆႉ ၸိူင်ႉၼႆၼႃႇ။ ၶၢဝ်ႇငၢဝ်းႁူဝ်ၼႆႉ မၼ်းၵေႃႈပၼ်တွၼ်ႈသွၼ် မိူၼ်ၼင်ႇ မိူင်းမၢင်တီႈမၢင်တီႈ တီႈမၼ်းၼိမ်ယဵၼ် ဢမ်ႇၼၼ်ၵေႃႈ မၼ်းမီးပၼ်ႁႃပတိၶၢတ်ႈယူႇၼၼ်ႉၼႆ ပိူၼ်ႈတႄႉၵေႃႈၼႄႉၼမ်းဝႃႈ ၶတ်းၸႂ်ယူႇႁၢင်ႇၵႆၵၼ်တင်း ၸဝ်ႈၼႃႈတီႈၶဝ် ၶႃႈႁၢပ်ႇၵၢၼ်ၶုၼ်ၶဝ်သင်ၶဝ် ၸိူင်ႉၼႆၵေႃႈ တေလွတ်ႈၽေးႁဵတ်းၼႆၼၼ်ႉၶႃႈၼေႃႈ။ ယွၼ်ႉၵွပ်ႈဝႃႈ ပေႃးပဵၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ဝႃႈသင်ဝႃႈ ႁဵတ်းၼႆ ၸုမ်းလုၵ်ႉၽိုၼ်ႉၶဝ်ၼႆႉ ပိူၼ်ႈၵေႃႈတေဢမ်ႇၸိူၵ်ႈဢမ်ႇသင်ထုၵ်ႇၵေႃႈ ၸၢင်ႈၵႂႃႇၶိုင်ႁေမဵဝ်းမဵဝ်း ပေႃးပဵၼ်မႃးၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈပႃးၵူၼ်းဝၢၼ်ႈ ဝႃႈၸိူင်ႉၼႆ ႁဵတ်းၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ်ၼႆႉၵေႃႈ မၼ်းၼႆႉၵေႃႈသမ်ႉ ႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ်ယဝ်ႉၶႃႈၼေႃႈ။ မၢင်တီႈၵေႃႈ မႃးယဝ်ႉၾူၼ်ၼႆႉ မၢင်တီႈၵေႃႈ ဢမ်ႇပႆႇမႃး ႁဵတ်းၸိူင်ႉၼႆၶႃႈၼႃႇ။ တီႈမိူင်းလၢဝ်းၶႃႈ မီးၵူၼ်းၵိၼ်ယႃႈႁဵပ်ႇမိူဝ်ႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မီးၵူၼ်းဝၢၼ်ႈမွၵ်ႈ 10 ၵေႃႉၸိူင်ႉၼႆၶႃႈ ၵိၼ်ယႃႈႁဵပ်ႇမိူဝ်ႇၸိူင်ႉၼႆဢေႃႈၼေႃႈ။ ဢၼ်လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းတီႈၶဝ်တိုၵ်ႉႁဵတ်းၵၢၼ်ႁဵတ်းငၢၼ်းယူႇတီႈဝဵင်းပႅင်ႇၼႆဢေႃႈ။ ပဵၼ်ၵႂႃႇမိူဝ်ႈဝၼ်းထီႉ 21 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃးၶႃႈ။ ၸိူဝ်းၶဝ်ၼၼ်ႉ ဝၢႆးလင်သေၵိၼ်ႁဵပ်ႇယဝ်ႉၵေႃႈ တွင်ႉၶူၼ်ႉႁၢၵ်ႈတွင်ႉၵႂႃႇ မိူၼ်ၸိူင်ႉဝႃႈပဵၼ်ၶီႈႁၢၵ်ႈသွင်ႁူၼ် ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇတၢင်းမေႃယႃၼႆႉၶႃႈၼႃႇ ၶဝ်ႈၵႂႃႇၸွႆႈထႅမ် ၸိူဝ်းၶဝ် လႆႈၵႂႃႇတေႃႉဢဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃၸိူင်ႉၼႆဢေႃႈ။ တႃႇတေၵႂႃႇၸွႆႈၵႂႃႇထႅမ်ၵၼ်ၵေႃႈ မီးလွင်ႈတၢင်းယၢပ်ႇၽိုတ်ႇဝႆႉယူႇၼင်ႇၵဝ်ႇ ယွၼ်ႉၵွပ်ႈပိူဝ်ႈဝႃႈ သဵၼ်ႈတၢင်းၼႆႉ မၼ်းယူႇၸွမ်းလွႆၼႂ်းၵႄႈလွႆ ၼႂ်းထိူၼ်ႇၼႂ်းပႃႇၸိူင်ႉၼႆ တၢင်းၵႆမၼ်းၵေႃႈ 28 ၵီႇလူဝ်ႇမီႇတႃႇ လႄႈၸိူင်ႉၼႆ ၾူၼ်ၵေႃႈသမ်ႉတူၵ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းတီႈ ပၢႆႉၽူႈမီးပုၼ်ႈၽွၼ်းၶဝ်မႃးၸွႆႈယူႇၼၼ်ႉ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈၸႂ်ႉလွၵ်းလၢႆးလွင်ႈတၢင်းယုမ်ႇယမ် မိူဝ်ႈၵွၼ်ႇမိုၼ်ႇသိုၼ်းၼေႃႈ မိူၼ်ၸိူင်ႉၼင်ႇဝႃႈ ၶုတ်းလုၵ်းလိၼ်ႁေၵေႃႈ ၼွၼ်းၼႂ်းလုၵ်းလိၼ် ပိူဝ်ႈတႃႇ လူတ်းယွမ်းၵွင်ႉႁဵပ်ႇ ဢၼ်မီးဝႆႉယူႇတီႈၼႂ်းတူဝ် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁူႉဝႃႈ ၸိူဝ်းၶဝ်ၼၼ်ႉၼႆႉၵေႃႈ ယူႇလီၶႅၼ်းမႃးၽွင်ႈယူႇ ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ယင်းတိုၵ်ႉတူၺ်း ပႂ်ႉတူၺ်းသငၢႆငဝ်းလၢႆးယူႇ တီႈႁူင်းယႃယႃ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈ ၶုတ်းလုၵ်းလိၼ်ႁေၵေႃႈ ၼွၼ်းၼႂ်းလုၵ်းလိၼ်ႁေ ၸွႆႈလူတ်းယွမ်းလႆႈၵွင်ႉႁဵပ်ႇမိူဝ်ႇၼႆၶႃႈဝႃႈၼႃႇ။ တီႈမိူင်းလၢဝ်းမၢင်တီႈၼႆႉ ပိူၼ်ႈမီးလွင်ႈတၢင်းယုမ်ႇယမ်ၸိူင်ႉၼၼ်ႁဵတ်းၼႆၶႃႈၼႄႇ။ မိူဝ်ႈလဵဝ်ၵေႃႈ မၼ်းပဵၼ်ၶၢဝ်းႁဵပ်ႇလိူင်ႁဵပ်ႇဢွၵ်ႇၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸိူဝ်းတေၵိၼ်ႁဵပ်ႇၼႆၵေႃႈ ႁႂ်ႈလႆႈသတိၵၼ်သေၵမ်းၶႃႈၼေႃႈ။ ပေႃးဝႃႈယူႇၵႆႁူင်းယႃဝႃႈၸိူင်ႉၼႆၵေႃႈ ဢမ်ႇသၢင်ႇထုၵ်ႇ ၵူဝ်မၼ်းၸၢင်ႈပဵၼ်ႁႅင်း ထိုင်တီႈတိူဝ်ႉၶိူၵ်ႈသၢႆၸႂ်ဝႃႈၸိူင်ႉၼႆၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။